မႂ်ႇသုင်ၶႃႈ မႂ်ႇသုင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ မိူဝ်ႈၼႆႉ ဝၼ်းထီႉ 13 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶၢဝ်းယၢမ်း 9 မူင်း 35 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ။ ၵမ်းၼႆႉၵေႃႈ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶၢဝ်း ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ မီးၶၢဝ်းယၢမ်းတေႃႇတၼ်း ၵေႃႈမႃးဢုပ်ႇမႃးလၢတ်ႈၼႆႉၼေႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ၵၢၼ်မိူင်းႁဝ်းၶႃႈၼၼ်ႉၼႆႉ မၼ်းပဵၼ်လွင်ႈယႂ်ႇ လွင်ႈလမ်ႇလွင်ႈတႄႉတႄႉၶႃႈ။ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ ႁဵၼ်းႁူႉၵၼ်ၵႂႃႇ ၵူႈမိူဝ်ႈၵူႈဝၼ်း ၼင်ႇႁိုဝ်ႁဝ်းၶႃႈ ပေႃးတေၶိုတ်းတၼ်းၼႆႉၼေႃႈ ၸၢဝ်းၶိူဝ်းပိူၼ်ႈၵႂႃႇၼၼ်ႉၼႆႉ ႁဝ်းၶႃႈ တေလႆႈ ဢဝ်ၸႂ်သႂ်ႇ ဢဝ်ၸႂ်ၼႆႉၼေႃႈ သႂ်ႇတႄႉတႄႉဝႃႈဝႃႈသေလႄႈၼႆႉ ၸွင်ႇလႆႈပဵၼ်မႃး ၵူၼ်းၵျႃႉၶႅၼ်ႇလူင်ႉလႅၼ်ႇၼေႃႈ လွင်ႈၵၢၼ်မိူင်း ၵၢၼ်သိုၵ်းလႄႈၵၢၼ်ၵူႈလွင်ႈလွင်ႈၼႆႉၼေႃႈ။ ႁဝ်းၶႃႈလူဝ်ႇလႆႈၶတ်းၸႂ်ၼႆႉၼေႃႈ မိူၼ်ၼင်ႇဝႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ၶႂ်ႈလႆႈဝၢၼ်ႈမိူင်းတီႈၵတ်းယဵၼ်ၼႆႉၼေႃႈ ၶႂ်ႈလႆႈ ဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆႉ ၶိုၼ်ႈမႃးသမ်ႉ တေလႆႈႁဵတ်းၸိူင်ႉႁိုဝ်ၶႃႈလႃႇၼႆႉ တေလႆႈဢွၼ်ၵၼ်ၶတ်းၸႂ်တႄႉတႄႉတႄႉဝႃႈဝႃႈသေလႄႈၼႆႉ ၸွင်ႇတေပဵၼ်မႃးလႆႈၼႆႉၼေႃႈ။ သင်ဝႃႈႁဝ်းၶႃႈ ၶႂ်ႈလႆႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶိုၼ်ႈမႃး သမ်ႉဢမ်ႇၶႂ်ႈႁဵတ်းသင်ၼႆႉၼေႃႈ ယူႇၵဝ်ယူႇမႂ်း ဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ ဢမ်ႇႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ ဢမ်ႇၶႂ်ႈႁဵတ်းသင်ၼႆႉၼေႃႈ မၼ်းၵေႃႈတေဢမ်ႇပဵၼ်မႃးလႆႈၼႆႉၼေႃႈ။ မိူၼ်ၼင်ႇႁဝ်းၶႃႈ ၶႂ်ႈမီးငိုၼ်းမီးၶမ်း သမ်ႉဢမ်ႇၶႂ်ႈႁဵတ်းၵၢၼ် ဢမ်ႇၶႂ်ႈတုၵ်ႉၶ ဢမ်ႇၶႂ်ႈယၢပ်ႇၼႆႉၼေႃႈ မၼ်းတေပဵၼ်မႃးလႆႈယူႇၶႃႈႁႃႉၼႆႉ ႁဝ်းၶႃႈတေပဵၼ်သထေးၵူၼ်းမီး ဢမ်ႇပဵၼ်မႃးလႆႈၶႃႈ ပီႈၼွင်ႉၽူႈပၼ်ႁႅင်း။ ပေႃးၶႂ်ႈမီး လူဝ်ႇႁဵတ်းၵၢၼ်ၼႆႉၶႃႈၼေႃႈ။ သင်ဝႃႈႁဝ်းၶႃႈဢမ်ႇႁဵတ်းၵၢၼ် ၵေႃႈဢမ်ႇမီးၼႆႉၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈႁဵတ်းသင်ၼႆႉၵေႃႈ လူဝ်ႇႁဵတ်းတႄႉတႄႉၼႆႉၶႃႈၼေႃႈ။ မိူၼ်ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇမီးဝႆႉၼႆႉၼေႃႈ ႁဵတ်းသင်ႁဵတ်းတႄႉတႄႉ ႁဵတ်းၸဝ်ႉၸႄႉဢမ်ႇလႆႈၵိၼ်ၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈႁဝ်းၶႃႈႁဵတ်းသင်ၵေႃႈ လူဝ်ႇႁဵတ်းႁႂ်ႈမၼ်းတဵမ်တီႈတဵမ်ထူၼ်ႈၼႆႉၼေႃႈ။ ႁဝ်းၶႃႈ ဢမ်ႇလူဝ်ႇၵူဝ်မၼ်းယၢပ်ႇၶႃႈ ဢမ်ႇလူဝ်ႇၵူဝ်တုၵ်ႉၶၶႃႈ ႁဵတ်းႁႂ်ႈမၼ်းတဵမ်ထူၼ်ႈၼႆႉၼေႃႈ။ သင်ဝႃႈႁဝ်းၶႃႈႁဵတ်းတဵမ်ထူၼ်ႈယဝ်ႉၼႆ ဝၼ်းၼႆႉဢမ်ႇပဵၼ်လႆႈၼႆ ဝၼ်းၼႃႈၵေႃႈၸၢင်ႈပဵၼ်မႃးလႆႈၼႆႉၼေႃႈ။ လွင်ႈပၢႆးမၢၵ်ႈမီးၵေႃႈမိူၼ်ၵၼ်ၼႆႉၼေႃႈ။ လွင်ႈပၢႆးပိင်ႇၺႃႇၵေႃႈမိူၼ်ၵၼ်ၼႆႉၼေႃႈ။ သင်ဝႃႈႁဝ်းၶႃႈၶႂ်ႈပဵၼ်ၵူၼ်းၵျႃႉၶႅၼ်ႇ လူင်ႉလႅၼ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်း လွင်ႈၵၢၼ်သိုၵ်းၼႆႉၼေႃႈ လွင်ႈတၢင်းႁူႉတၢင်းႁၼ်ၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇၶတ်းၸႂ်ႁဵၼ်းႁူႉၼႆၵေႃႈ မၼ်းၵေႃႈဢမ်ႇပဵၼ်မႃးလႆႈၼႆႉၼေႃႈ။ ႁဝ်းၶႃႈ မၼ်းမီးသင်ၼႆႉၼေႃႈ တီႈႁဝ်းၶႃႈတေလႆႈမႃးလႆႈငၢႆႈငၢႆႈၼႆႉၼေႃႈ ဢမ်ႇမီးသင်ၶႃႈ။ မၼ်းယၢပ်ႇၼႆႉၼေႃႈ ၵူႈၸိူဝ်ႉၵူႈမဵဝ်း။ မိူၼ်ႁဝ်းၶႃႈၶႂ်ႈမီးငိုၼ်းမီးၶမ်းၵေႃႈ လူဝ်ႇၶတ်းၸႂ်တႄႉတႄႉဝႃႈဝႃႈၼႆႉၼေႃႈ။ သင်ဝႃႈဢမ်ႇၶတ်းၸႂ် ဢမ်ႇႁဵတ်းတႄႉတႄႉဝႃႈဝႃႈၼႆၵေႃႈ ဢမ်ႇမီးလႆႈၼႆႉၼေႃႈ။ ၵွပ်ႈၼႆလႄႈၼႆႉ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၶႂ်ႈႁၼ်ဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ၶိုၼ်ႈယႂ်ႇမႂ်ႇသုင်မႃးသေၵဝ်ႇၼႆႉၼေႃႈ။ ၶႂ်ႈလႆႈဝၢၼ်ႈမိူင်းၵတ်းယဵၼ်ၼႆႉ ႁဝ်းၶႃႈၵေႃႈလူဝ်ႇလႆႈဢွၼ်ၵၼ် ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၼႆႉၼေႃႈ။ ၵူႈၵေႃႉၵူႈၵူၼ်း ယႃႇဝႆႉမဝ်မၢင်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ လူဝ်ႇလႆႈဢဝ်ၸႂ်သႂ်ႇသေလႄႈ မႃးၸွႆႈၵၼ်ၼႆႉၼေႃႈ။ သင်ဝႃႈၸွႆႈၵၼ်ၵိၼ်ၸွင်ႇဝၢၼ်ၼႆႉၼေႃႈ ၸွႆႈၵၼ်ႁၢမ်ၸွင်ႇမဝ်ၼႆႉၼေႃႈ ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ် ဢမ်ႇၽွမ်ႉၵၼ် ဢမ်ႇႁူမ်ႈႁွမ်းၵၼ်ၼႆၵေႃႈ တေဢမ်ႇပဵၼ်မႃးလႆႈၼႆႉၼေႃႈ။ ဢေႃႈၶႃႈ ၶမ်ႈၼႆႉ ႁဝ်းၶႃႈမႃးတူၺ်း ႁူဝ်ၶၢဝ်ႇၶေႃႈထီႉ 1 ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထီႉ 9 ပီဢိင်းၵလဵတ်ႈ 2019 19 ၶႃႈ။ ၽွင်းလူင်ၽၢႆႇႁူမ်ႇလူမ်ႈၼႆႉၼေႃႈ ဝႃႈၸုမ်းပျီႇတူႉၸိတ်ႉၼႆႉ ပဵၼ်ၸုမ်းၵူၼ်းမိူင်း တႃႇၵႅတ်ႇၶႄလႅၼ်လိၼ်။ ၵႅမ်ၽွင်းလူင်ၽၢႆႇႁူမ်ႇလူမ်ႈဝႃႈ ၸုမ်းပျီႇတူႉၸိတ်ႉၼႆႉ ဢမ်ႇၸႂ်ႈပဵၼ်ၸုမ်းသိုၵ်းမၢၼ်ႈ ပဵၼ်ၸုမ်းၵူၼ်းမိူင်းၵူၺ်း ဝႃႈၼႆၼႆႉၼေႃႈ။ မိူဝ်ႈဝၼ်းထီႉ 11 လိူၼ်ထီႉ 9 ပီ 2019 ၶႃႈ ပၢင်ၵုမ်သၽႃးၵူၼ်းမိူင်း ပွၵ်ႈၵမ်းသွင်ၼႆႉၼေႃႈ ၵမ်းထူၼ်ႈ 19 ၼႆႉၼေႃႈ တီႈၼေႇပျီႇတေႃႇၼၼ်ႉၼႆႉၼေႃႈ ယူႇတီႈသၽႃးၵူၼ်းမိူင်း တေႃႇမီးၵူၼ်းၶိုၼ်းတွင်ႈထၢမ်ၼႆႉၼေႃႈ ၼႂ်းပၢင်ၵုမ်ဝႃႈ ၸုမ်းပျီႇတူႉၸိတ်ႉၼႆႉ မီးဝႆႉတွၼ်ႈတႃႇၽႂ်ၼႆႉၼေႃႈ။ လွင်ႈႁဵတ်းလွင်ႈသၢင်ႈ ၸုမ်းပျီႇတူႉၸိတ်ႉၼႆႉ ဢဝ်ပုၼ်ႈၽွၼ်း ႁဵတ်းသၢင်ႈပၼ်ပိုၼ်ႉတီႈ တႃႇၼႂ်းၸုမ်းလႂ် ၸဵမ်ၸိူဝ်းၼႆႉၼႆႉၼေႃႈ။ ၸွမ်ႁၢၼ်မိၼ်းၼွႆႇ တွပ်ႇလၢတ်ႈဝႃႈ ၸုမ်းပျီႇတူႉၸိတ်ႉၼႆႉ ဢမ်ႇၸႂ်ႈၸုမ်းတပ်ႉသိုၵ်းႁဝ်းၶႃႈၼႆႉ ပဵၼ်ၸုမ်းၵူၼ်းမိူင်းၵူၺ်း ၽၢႆႇၸဝ်ႈၼႃႈတီႈ ႁူင်းပလိၵ်ႈ ယေး ၸိူဝ်းၼႆႉၵူၺ်း ယူႇတီႈတိူင်းသိုၵ်းသေ ၶွတ်ႇၽွတ်ႈ ၵုမ်းၵမ်ဝႆႉၼႆႉၼေႃႈ ပိုၵ်းပၼ်လႄႈ ၸႅၵ်ႇပၼ်ၼႃႈတီႈပုၼ်ႈၽွၼ်း ၵႅတ်ႇၶႄၸွမ်းလႅၼ်လိၼ် ဝႃႈၼႆၼႆႉၼေႃႈ။ ၶေႃႈထီႉသွင်ၼႆႉၼေႃႈ ၸွမ်ႁၢၼ်မိၼ်းၼွႆႇ လၢတ်ႈဝႃႈၼႆႉ ၼႃႈတီႈပျီႇတူႉၸိတ်ႉ ဢဝ်ႁူမ်ႇလူမ်ႈပၼ်လႅၼ်လိၼ် မိူင်းႁူမ်ႈတုမ်သေဢမ်ႇၵႃး တေလႆႈထွမ်ႇပႃး ၶေႃႈတီႉသင်ႇၽၢႆႇပလိၵ်ႈပႃး ပိုၵ်းၽွၼ်ႉဝႆႉ တႃႇၵႅတ်ႇၶႄၸိူဝ်ႉၸၢတ်ႈ ဢမ်ႇဝႃႈၶၢဝ်းယၢမ်းလႂ် ႁႂ်ႈတူဝ်ႈတၼ်းဝႆႉတႃႇသေႇ ၼႆယဝ်ႉၼႆႉၼေႃႈ။ သိုၵ်းၵူၼ်းမိူင်းၼႆႉ တွၼ်ႈတႃႇဢဝ်ႁူမ်ႇလူမ်ႈ ၸွမ်းဝၢၼ်ႈ ၸွမ်းဢိူင်ႇ ႁူင်းယႃ ႁူင်းၸၢၵ်ႈ ႁူင်းၸၢၵ်ႈသုၼ်ႇတူဝ်ၸိူဝ်းၼႆႉသေတႃႉ ဢဝ်ႁူမ်ႇလူမ်ႈပၼ် မိူဝ်ႈၽွင်းမီးပၼ်ႁႃ ႁႂ်ႈလႆႈၸွႆႈ ဝႃႈၼႆၼႆႉၼေႃႈ။ သင်ဝႃႈမီးပၼ်ႁႃၸိူင်ႉႁိုဝ်ၼႆ မီးပၼ်ႁႃ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉ တင်းတပ်ႉသိုၵ်းၸိုင်ႈတႆးၵေႃႈလီ တပ်ႉသိုၵ်းဢူၺ်းလီပွတ်းႁွင်ႇၵေႃႈလီၼႆႉၼေႃႈ ၸုမ်းသိုၵ်းပျီႇတူႉၸိတ်ႉၵေႃႈ တေလႆႈၸွႆႈထႅမ်ၼႆႉၼေႃႈ။ ပဵၼ်မႃးၸိူင်ႉၼႆၶႃႈ ပီႈၼွင်ႉၽူႈပၼ်ႁႅင်း။ ၼႂ်းမိူင်းႁူမ်ႈတုမ်ၼႆႉၼႆႉၼေႃႈ မီးၸုမ်းပျီႇတူႉၸိတ်ႉတင်းမူတ်းၼႆႉၼေႃႈ 6,050 ၸုပ်ႈ 50 ၸုမ်းၼႆၶႃႈ ပီႈၼွင်ႉၽူႈပၼ်ႁႅင်း။ ၼမ်တႄႉတႄႉၶႃႈ ၸုမ်းပျီႇတူႉၸိတ်ႉ တီႈၼႂ်းယူႇမိူင်းသၼ်လွႆၸိုင်ႈတႆး ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉ မီးဝႆႉပျီႇတူႉၸိတ်ႉ 6,000 ပိူၼ်ႈၵႂၢမ်းတႆးၶႃႈၵေႃႈ 6000 ၼႆႉၼေႃႈ 50 ၸုမ်းၶႃႈ ပီႈၼွင်ႉၽူႈပၼ်ႁႅင်း။ ၼႂ်းမိူင်းၸိုင်ႈတႆးၼႆႉၼႆႉၼေႃႈ ဢၼ်ၸႂ်ႉၸိုဝ်ႈပျီႇတူႉၸိတ်ႉသေ ၵႃႉၶၢႆႁဵတ်းၵၢၼ်ၽိတ်းမၢႆမီႈၼႆႉၼေႃႈ ပိုတ်ႇၵၢၼ်တေႃႇလွင်းပေႉၵိၼ်ၵူၼ်းမိူင်းၸိူဝ်းၼႆႉ မီးၼမ်ၼႃႇၼႆႉၼေႃႈ။ ၵေႃႈ ၵူၼ်းမိူင်းၸိုင်ႈတႆးပွတ်းႁွင်ႇ လၢတ်ႈမႃးၸိူင်ႉၼႆၼႆႉၼေႃႈ ၼမ်တႄႉတႄႉၶႃႈ။ ၸိူဝ်းဢၼ်ပဵၼ်ပျီႇတူႉၸိတ်ႉၼႆႉၼေႃႈ ယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူၼ်းလီၵေႃႈမီး ၵူၼ်းဢမ်ႇလီၵေႃႈမီးၼႆႉၼေႃႈ။ ပျီႇတူႉၸိတ်ႉၵေႃႈ ပိူဝ်ႈၵႂၢမ်းတႆးႁဝ်းၶႃႈၵေႃႈ သိုၵ်းၵူၼ်းမိူင်းၼႆႉၼေႃႈ ပျီႇတူႉၸိတ်ႉၼႆႉ မၼ်းပဵၼ်ၵႂၢမ်းမၢၼ်ႈၼႆႉၼေႃႈ။ ၵူၼ်းမိူင်းၼၼ်ႉၼႆႉ သိုၵ်းၵူၼ်းမိူင်းၵေႃႈ ၼႃႈတီႈပုၼ်ႈၽွၼ်း လူဝ်ႇလႆႈၵႅတ်ႇၶႄပၼ်ၼႆႉၼေႃႈ ၵႅတ်ႇၽေးၶဵၼ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢမ်ႇၸႂ်ႈဝႃႈတေမႃး ႁဵတ်းႁၢႆႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပျီႇတူႉၸိတ်ႉလီၵေႃႈမီး ႁၢႆႉၵေႃႈမီးၼႆႉၼေႃႈ မီးတၢင်းႁၢႆႉလႄႈ မီးတၢင်းလီၼႆႉၼေႃႈ။ ၵူၼ်းႁဝ်းၶႃႈၵေႃႈ မီးတၢင်းလီတၢင်းႁၢႆႉၼႆႉၼေႃႈ။ ပျီႇတူႉၸိတ်ႉၼၼ်ႉၼႆႉ မီးဝႆႉၼမ်တႄႉတႄႉၶႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ မီးယူႇ 6000 ၼႆႉၼေႃႈ 50 ၸုမ်းၼႆႉၶႃႈၼေႃႈ ၼမ်တႄႉတႄႉၶႃႈ။ ၵွပ်ႈၼၼ်လႄႈၼႆႉ ပျီႇတူႉၸိတ်ႉၼၼ်ႉၼႆႉ လုၵ်ႉတီႈလႂ် ပဵၼ်ၽႂ်မႃး ပဵၼ်မႃးမိူဝ်ႈလႂ်ၼႆႉၼေႃႈ မိူဝ်ႈၵွၼ်ႇပူၼ်ႉမႃး ယၢမ်ႈမီးယူႇႁႃႉ ၼႆၼေႃႈ တေမႃးလၢတ်ႈၼႄ ၼႆၼေႃႈ။ ပဵၼ်မႃးမိူဝ်ႈပၢၼ် ၼႆၼေႃႈ ၶုၼ်သႃႇ ဢဝ်ငမ်းယဵၼ် ၼႆၼေႃႈ ဝၢင်းၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈယဝ်ႉ ၼႆၼေႃႈ။ ဝၢႆးသေၼၼ်ႉမႃး သိုၵ်းမၢၼ်ႈၶဝ်ၵေႃႈ မႃးႁွင်ႉဢဝ် ၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဢၼ် ၼႆၼေႃႈ ပဵၼ်ၵူၼ်းၼုမ်ႇ ၼႆၼေႃႈ ၵူၼ်းၼုမ်ႇၵူၼ်းၵမ်ႇ ၼႆၼေႃႈ ၵႂႃႇသွၼ်ၵၢၼ်ပၼ်သေလႄႈ ၼႆၼေႃႈ ၸင်ႇလႆႈ တင်ႈပၼ်ၸိုဝ်ႈဝႃႈ ပေႇတူႉၸိတ်ႉ ၼႆၼေႃႈ။ ၵွပ်ႈၼၼ်လႄႈ ၼႆ ၵေႃႈဝႃႈ ၶုၼ်သႃႇဝၢင်းၶိူင်ႈၵွင်ႈၵၢင်ႇ ပၼ်သိုၵ်းမၢၼ်ႈၶဝ်တင်းၼမ် ၼႆလႄႈ ၵွပ်ႈၼၼ်လႄႈ သိုၵ်းမၢၼ်ႈၶဝ်ၵေႃႈ ဢဝ်ၵွင်ႈၶုၼ်သႃႇၼႆႉၶႃႈ ပီႈၼွင်ႉၽူႈပၼ်ႁႅင်း မႃးတမ်းဝၢင်းပၼ် ၼႆၼေႃႈ ပေႇတူႉၸိတ်ႉ ၼႆၼေႃႈ။ ၵွပ်ႈၼႆလႄႈ ၼႆ ၵွင်ႈၶုၼ်သႃႇၼၼ်ႉလႄႈ ဢဝ်မႃးဝၢင်းပၼ် ပေႇတူႉၸိတ်ႉ ၼႆၼေႃႈ။ ပေႇတူႉၸိတ်ႉ တင်ႈတႄႇဝၼ်းၼၼ်ႉမႃး တေႃႇထိုင်မႃးဝၼ်းမိူဝ်ႈလဵဝ် ၼႆၼေႃႈ ၵေႃႈ မီးမႃးၼမ်တႄႉတႄႉၶႃႈ။ ၼႂ်းမိူင်းသၼ်လွႆၸိုင်ႈတႆး ၼႆၼေႃႈ မီးယူႇၵူႈတီႈ ၵူႈဝၢၼ်ႈၵူႈမိူင်း ၼႆၼေႃႈ။ ပေႇတူႉၸိတ်ႉၼႆႉၼႆႉ ယူႇတႂ်ႈၽၢႆႇၵုမ်းၵမ်ၶွင်သိုၵ်းမၢၼ်ႈၶဝ် ၼႆၼေႃႈ။ ၵွပ်ႈၼၼ်လႄႈၼႆႉ မၼ်းပဵၼ်ၽႅၼ်ၵၢၼ်ၶွင်သိုၵ်းမၢၼ်ႈၶဝ်ဢႃႈ ပီႈၼွင်ႉၽူႈပၼ်ႁႅင်း။ ၽႅၼ်ၵၢၼ်ၶေႃႈထီႉၼိုင်ႈ ၼႆၼေႃႈ သင်ဝႃႈႁဵတ်းပေႇတူႉၸိတ်ႉယဝ်ႉၼႆ တေဢမ်ႇလႆႈၵႂႃႇႁဵတ်း သိုၵ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႆၼေႃႈ။ ၵွပ်ႈၼႆလႄႈၼႆႉ ပေႇတူႉၸိတ်ႉၼႆႉ မီးတင်းလွင်ႈလီလႄႈလွင်ႈႁၢႆႉ ၼႆၼေႃႈ။ လွင်ႈလီၵေႃႈ ယူႇၼႂ်းဝၢၼ်ႈၼႂ်းမိူင်း တူၺ်းလူလွမ်ပၼ် ၼႆၼေႃႈ လွင်ႈၽေးၶဵၼ် ၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႆၼေႃႈ။ လွင်ႈဢမ်ႇလီသမ်ႉ ႁဵတ်းသင်လႃႇၼႆ တေဢမ်ႇလႆႈၵႂႃႇႁဵတ်းသိုၵ်းၸၢဝ်းၶိူဝ်းယဝ်ႉ ၼႆၼေႃႈ။ ၵွပ်ႈၼၼ်လႄႈ မီးတင်းလွင်ႈလီလႄႈလွင်ႈႁၢႆႉ ၼႆၼေႃႈ။ ၵွပ်ႈၼၼ်လႄႈ မၼ်းပဵၼ်ၽႅၼ်ၵၢၼ် ၼႆၼေႃႈ ၶွင်သိုၵ်းမၢၼ်ႈၶဝ် ၼႆၼေႃႈ ဢမ်ႇၶႂ်ႈႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇႁဵတ်းသိုၵ်းၸၢဝ်းၶိူဝ်း ၼႆၼေႃႈ ၵေႃႈ တေလႆႈမႃးႁဵတ်းပေႇတူႉၸိတ်ႉ ၼႆၼေႃႈ ဢသၢၵ်ႈ 18 ထိုင် 45 ပီ ၼႆၼေႃႈ။ မိူၼ်ၼင်ႇၶႃႈႁဝ်း ၸၢႆးယွတ်ႈၼုမ်ႇၵေႃႈၼႆႉ သင်ဝႃႈယူႇတီႈႁိူၼ်းတီႈယေး ၵေႃႈဢမ်ႇလွတ်ႈ ၼႆၼေႃႈ တေလႆႈႁဵတ်းမိူၼ်ၵၼ် ၼႆၼေႃႈ။ ၵွပ်ႈဝႃႈ ၸရၢင်းမၼ်းတႄႉ ၼႆၼေႃႈ ပိူၼ်ႈတေမီးယူႇၵူႈႁိူၼ်း ၼႆၼေႃႈ။ ၵွပ်ႈဝႃႈ သင်ဝႃႈပဵၼ်ၵူၼ်းၸၢႆး ၼႆၼေႃႈ ဢသၢၵ်ႈ 18 ထိုင် 45 ပီ ၼႆ ၵူၺ်းၵႃႈ ႁဝ်းၶႃႈၼၼ်ႉ လႆႈဝႃႈၵၢမ်ႇလီ ၼႆၼေႃႈ ဢမ်ႇလႆႈႁဵတ်းၶႃႈ။ ၵွပ်ႈဝႃႈမႃးယူႇၼႂ်းမိူင်းၸိုင်ႈထႆး တင်ႈတႄႇဢႃႇယု 18 ၼႆၼေႃႈ ၽွင်းယၢမ်းမိူဝ်ႈလဵဝ်ၵေႃႈ ပီယၢဝ်းၶၢဝ်းႁိုင် 30 ပီပၢႆယဝ်ႉၶႃႈ။ မႃးယူႇၼႂ်းမိူင်းၸိုင်ႈထႆး 10 ပီပၢႆယဝ်ႉၶႃႈ ႁိုင်တႄႉတႄႉ ၼႆၼေႃႈ။ ၵေႃႈပႆႇလႆႈပွၵ်ႈမိူဝ်းယူႇၶိုၼ်း ၼႂ်းမိူင်းသၼ်လွႆၸိုင်ႈတႆးၼေႃႈ။ ၵွပ်ႈဝႃႈ ဝၢၼ်ႈမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ပႆႇၵတ်းယဵၼ် ၼႆၼေႃႈ။ ၵွပ်ႈၼၼ်လႄႈၼႆႉ ၵေႃႈမႃးႁဵတ်းၵၢၼ် ၼႆၼေႃႈ ယူႇဝႆႉၼႂ်းမိူင်းထႆးဝႆႉၵွၼ်ႇ ၼႆၼေႃႈ။ ဝၢၼ်ႈမိူင်းလီမိူဝ်ႈလႂ်ၼႆ ၸင်ႇၵွႆႈပွၵ်ႈၶိုၼ်းမိူဝ်းႁိူၼ်းၽႂ်မၼ်း ၼႆၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းတင်း ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ၼႆၼေႃႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်ထီႉ 9 ပီဢင်းၵိတ်ႉ 2019 ၶႃႈ။ ၵၢင်ၼႂ်ၸဝ်ႉ ၼႆၼေႃႈ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ယိုဝ်းၵၼ်တင်း သၼ်လွႆၵွင်းမူး ၼႆၼေႃႈ တွင်ႇယူဝ်း ဢၼ်မီးဝႆႉ ဢၼ်မီးၽၢႆႇဝၼ်းဢွၵ်ႇ ဝဵင်းၼမ်ႉသၼ်ႇ ၵႂႃႇမိူင်းမိတ်ႈ ၼေႃႈ လုၵ်ႉၼႂ်းဝဵင်းၼမ်ႉသၼ်ႇ လႆႈငိၼ်း သဵင်ၵွင်ႈသဵင်မၢၵ်ႇ သေဢမ်ႇၵႃး ယူႇတီႈၵွင်တပ်ႉသိုၵ်းမၢၼ်ႈ ၼႂ်းဝဵင်းၼမ်ႉသၼ်ႇ ၼႆၼေႃႈ ယိုဝ်းမၢၵ်ႇလူင် ၵႂႃႇတၢင်းတွင်ႇယူဝ်းပုၼ်ႉလႄႈ ၵူၼ်းမိူင်းၼႂ်းဝဵင်းၼမ်ႉသၼ်ႇၶဝ်ၼႆႉ လႆႈဢိုတ်းၽၵ်းတူႁိူၼ်းၽႂ်ႁိူၼ်းမၼ်း ဢမ်ႇမီးၵူၼ်းၵႂႃႇမႃးၼမ်ယဝ်ႉၼႆႉ တေႃႇထိုင်ၵၢင်ဝၼ်း 12 မူင်းပၢႆ တိုၵ်ႉလႆႈယိၼ်းသဵင်မၢၵ်ႇလူင်ဝႆႉၼႆယဝ်ႉၼႆၼေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇဝႆႉ ၶဝ်တေၵိုတ်း ၵၢၼ်တူင်ႉၼိုင်သိုၵ်းၽၢႆႇလဵဝ် တေႃႇထိုင်ဝၼ်းထီႉ 21 ဝၼ်း လိူၼ်ၼႆႉၼႆႉၶႃႈၼေႃႈ။ ၽၢႆႇၸုမ်းသိုၵ်းဢူၺ်းလီ သၢမ်ၸုမ်းၼႆႉၼေႃႈ ၵေႃႈပိုၼ်ၽၢဝ်ႇဝႃႈ တေၵိုတ်းတိုၵ်းသိုၵ်းၽၢႆႇလဵဝ် တေႃႇထိုင်ဝၼ်းထီႉ 8 လိူၼ်ထီႉ 10 လိူၼ်ၼႃႈၼႆႉၶႃႈၼေႃႈ။ မၼ်းပွင်ႇဝႃႈၸိူင်ႉႁိုဝ်ၶႃႈ၊ ၽၢႆႇသိုၵ်းမၢၼ်ႈၶဝ်ၼႆႉၼေႃႈ ၵေႃႈဝႃႈ ပိုၼ်ၽၢဝ်ႇတေၵိုတ်းတိုၵ်းသိုၵ်းၽၢႆႇလဵဝ်ၼႆႉၶႃႈၼေႃႈ တေႃႇထိုင်ဝၼ်းထီႉ 21 ဝၼ်းၼႆႉၼေႃႈ။ သိုၵ်းလွႆၶဝ်သမ်ႉၼႆႉ ပိုၼ်ၽၢဝ်ႇဝႃႈ တေၵိုတ်းတိုၵ်းသိုၵ်းၽၢႆႇလဵဝ် တေႃႇထိုင်ဝၼ်းထီႉ 8 လိူၼ်ထီႉ 10 လိူၼ်ၼႃႈၼႆႉၶႃႈၼေႃႈ။ ၵူၺ်းၵႃႈ ဢမ်ႇထိုင်ဝၼ်းထီႉ 21 ဝၼ်းၼႆႉၶႃႈၼေႃႈ၊ ဢမ်ႇထိုင်ဝၼ်းထီႉ 8 လိူၼ်ၼႃႈ ၵေႃႈမႃးၶႃႈမႃးယိုဝ်းၵၼ်ထႅင်ႈယဝ်ႉၼႆႉ။ ၵွပ်ႈၼၼ်လႄႈ တေယုမ်ႇယမ်လႆႈယူႇႁႃႉၼႆႉၼေႃႈ ၶေႃႈပိုၼ်ၽၢဝ်ႇၶွင် တပ်ႉသိုၵ်းလူင်ပွင်ၸိုင်ႈမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇၼႆႉၼႆႉၶႃႈၼေႃႈ။ သင်ဝႃႈၵိုတ်းတိုၵ်းတႄႉၼႆႉ သင်လႄႈသမ်ႉမႃးပိုတ်းမႃးယိုဝ်းၵၼ်ယူႇၼႆႉ ၵွပ်ႈၼၼ်လႄႈ ပဵၼ်ဢၼ်လီဝူၼ်ႉၵွင်ႈၸွမ်းတႄႉၼႆႉၼေႃႈ။ ၵွပ်ႈဝႃႈ ၵၢၼ်ၵိုတ်းတိုၵ်းသိုၵ်းၽၢႆႇလဵဝ် ဢၼ်မၼ်းၼၼ်ႉ ၵိုတ်းၸူဝ်ႈၵႅပ်ႉၸူဝ်ႈၵမ်း ၸူဝ်ႈယၢမ်းၵူၺ်းၼႆႉၼေႃႈ၊ ဢမ်ႇၸႂ်ႈဝႃႈၵိုတ်း မိူၼ်ၸိူင်ႉၼင်ႇ တီႈၶဝ်ပိုၼ်ၽၢဝ်ႇဝႆႉၼၼ်ႉၼႆႉၼေႃႈ။ ၵေႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈၼေႃႈ ဢမ်ႇလၢတ်ႈၵေႃႈ တႆးႁူႉယူႇၼႆႉၼေႃႈ လွင်ႈဝႃႈမၼ်းပဵၼ်မႃးၸိူင်ႉႁိုဝ်ၼႆႉၼေႃႈ။ ႁဝ်းၶႃႈၵေႃႈ တေႁူႉၵၼ်ယူႇ ႁင်းၽႂ်ႁင်းမၼ်းၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၵေႃႈ တေယွၼ်းလိုဝ်ႈဝႆႉၵႃႈၼႆႉၵွၼ်ႇၼႆႉၼေႃႈ။ ၵေႃႈ သင်ဝႃႈၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ၶဝ်ႈမႃးတူၺ်းၶလိပ်ႉၶႃႈ ၸၢႆးယွတ်ႈၼုမ်ႇလၢင်းၶိူဝ်းၼႆႉၼေႃႈ ၵေႃႈၸွႆႈတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၼုမ်ႇတႆးလၢင်းၶိူဝ်းၵၼ်ၼမ်ၼမ်သေၵမ်းၼႆႉၼေႃႈၶႃႈ။ တေလႆႈပဵၼ်ႁႅင်းၸႂ်ပၼ်ၶႃႈႁဝ်း ၸၢႆးယွတ်ႈၼုမ်ႇၼႆႉၼေႃႈ ႁႂ်ႈလႆႈႁဵတ်းၶလိပ်ႉဢွၵ်ႇမႃးထႅင်ႈ တင်းၼမ်တင်းလၢႆၼႆႉၼေႃႈၶႃႈ။ ယိၼ်းၸူမ်းပီႈၼွင်ႉတႆးၶႃႈၼႆႉ တီႈၶဝ်ႈမႃးတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၵေႃႈ မီးဝႆႉၼမ်ၶိုၼ်ႈမႃးတႄႉတႄႉၼႆႉၼေႃႈ ပဵၼ်ဢၼ်ယိၼ်းၸူမ်းၸွမ်းတႄႉတႄႉၼႆႉၶႃႈၼေႃႈ။ ပၼ်မိူဝ်ႈၼႆႉၼႆႉ သဵင်ၵေႃႈဢမ်ႇပေႃးၶႂ်ႈလီၼႆႉၼေႃႈ ၵေႃႈဝႃႈ ပဵၼ်ဝတ်းၵေႃႈပဵၼ်ၼႆႉၼေႃႈ တင်းဝတ်းတင်းဢႆၵေႃႈမႃးၽွမ်ႉၵၼ်ၼႆႉၼေႃႈ သဵင်ၵေႃႈတေဢမ်ႇပေႃးၶႂ်ႈၶႅမ်ႉလႅပ်ႈၼႆႉၵေႃႈ ၵႂၢင်ႈပၼ်ၼိတ်ႉၼိုင်ႈၼႆႉၼေႃႈ။ ဢေႃႈၶႃႈ သမ်ရပ်ႉၶမ်ႈၶိုၼ်းၼႆႉၼႆႉၼေႃႈ ၵေႃႈယွၼ်းသူးဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တီႈယူႇၼႂ်းမိူင်းၸိုင်ႈတႆးၵေႃႈလီ ၼႂ်းမိူင်းၸိုင်ႈထႆးၵေႃႈလီၼႆႉၼေႃႈ ႁႂ်ႈလႆႈယူႇလီၵိၼ်ဝၢၼ်ၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ႁဵတ်းၵၢၼ် ႁႂ်ႈမီးငိုၼ်းမီးၶမ်းၼႆႉၼေႃႈ ၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။